မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ၸုၼ်ႇ ပီၵၼ်းတူၺ်း 2025 ပီတႆး 2119 ၼီႈ လိူၼ် 8 မႂ်ႇ 3 ၶမ်ႈ ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၵူၼ်းၼုမ်ႇတႆး ၶွတ်ႇၽွတ်ႈၸုမ်းမႂ်ႇ TYC တႃႇၶွတ်ႇလိူတ်ႈၸိူဝ်ႉၸၢတ်ႈတႆး၊ ပလိၵ်ႈထႆး လူင်းပိုၼ်ႉတီႈၵူတ်ႇထတ်း တီႉၺွပ်းႁႅင်းၵၢၼ်ႁၢဝ်ႈႁႅင်း၊ ယွၼ်ႉသင် သိုၵ်းမၢၼ်ႈထႅမ်ႁႅင်းသိုၵ်းယိုဝ်းၼွင်ၶဵဝ်ႁၢဝ်ႈႁႅင်း၊ ဢိၵ်ႇၶၢဝ်ႇၼွၵ်ႈမိူင်း ဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈၶဵင်ႇတႃႉပၢႆးပိင်ႇၺႃႇ တွၼ်ႈတႃႇၼေႃႇတႅၼ်းၶိူဝ်း ဝၼ်းမိူဝ်ႈၼႆႉ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးသႂ်ၸိုၼ်ႈမိူင်း လႄႈ ယီႈႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၼႆႉ ၵူၼ်းၼုမ်ႇတႆး လၢႆမူႇလၢႆၸုမ်း ႁူမ်ႈၵၼ်ပိုၼ်ၽၢဝ်ႇ ၶွတ်ႇၽွတ်ႈ ၶွၼ်ႇၵရႅတ်ႉ ၵူၼ်းၼုမ်ႇတႆး Tai Youth Congress TYC တႃႇတႆးၵူႈတီႈၵူႈၸုမ်း ပဵၼ်ၼမ်ႉၼိုင်ႈၸႂ်လဵဝ် ၶွတ်ႇလိူတ်ႈၵၼ်လႆႈဝႃႈၼႆ။ ၸၢႆးလႅင်းပၢင်ႇ ၽူႈၶၢၼ်ပၢၵ်ႇ ၸုမ်းၶွၼ်ႇၵရႅတ်ႉ ၵူၼ်းၼုမ်ႇတႆး လၢတ်ႈဝႃႈ ပိူင်လူင် ၶႂ်ႈႁဵတ်းႁႂ်ႈ ၵူၼ်းၼုမ်ႇတႆး ၸုမ်းတူင်ႇၵူၼ်းတႆး ၵူႈတီႈၵူႈလႅၼ် ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ၵွင်ႉသၢၼ်ၵၼ် ၸဵမ်ဢဝ်ၸုမ်းပႃႇတီႇၵၢၼ်မိူင်း ၼႂ်းမိူင်းႁဝ်းလႄႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ႁႂ်ႈႁူမ်ႈၵၼ်ႁဵတ်းသၢင်ႈၵၢၼ်ငၢၼ်းၵႂႃႇလႆႈ။ ယိူင်းဢၢၼ်းသုင်သုတ်းတႄႉ တေဢဝ်ၸုမ်းၶွၼ်ႇၵရႅတ်ႉ ၵူၼ်းၼုမ်ႇတႆး TYC ၼႆႉ တင်ႈပဵၼ်လၵ်းၵႅၼ်ႇၵၢင်သေ ႁႂ်ႈၶဝ်ႈသူႇလႆႈ ၵူႈမူႇၵူႈၸုမ်း ဢၼ်တူင်ႉၼိုင်တႃႇဝၢၼ်ႈမိူင်းတႆး ဝႃႈၼႆ။ ၼႂ်းၸုမ်းဢၼ်ၶွတ်ႇၽွတ်ႈမႂ်ႇၼႆႉ ဢၼ်ၶဝ်ႈႁူမ်ႈသေ ဢိင်ၼိူဝ်လွင်ႈႁူမ်ႇလူမ်ႈလႄႈ ပႆႇဢွၵ်ႇၸိုဝ်ႈသဵင်ၵေႃႈ မီးဝႆႉတင်းၼမ်ဝႃႈၼႆ။ ဢၼ်ႁူမ်ႈပိုၼ်ၽၢဝ်ႇၸွမ်းဝႆႉတႄႉ မီးၸုမ်း Tai Student Union ၸုမ်းလုၵ်ႈႁဵၼ်းတႆး ၸၼ်ႉၸွမ်တၢင်းလူင်တႃႈၵုင်ႈ၊ ၸုမ်း Global Shan Network GSN၊ ၸုမ်း TYN မိူင်းထႆး တႄႇၵႂႃႇၸိူဝ်းၼႆႉ။ တႃႇတေၶွတ်ႇၽွတ်ႈၸုမ်းၶွၼ်ႇၵရႅတ်ႉ ၵူၼ်းၼုမ်ႇတႆးၼႆႉမႃးၵေႃႈ လႆႈၸတ်းပၢင်ႁူမ်ႈတုမ်ၵူၼ်းၼုမ်ႇတႆး မိူဝ်ႈဝၼ်းထီႉ 13 လိူၼ်ထူၼ်ႈ 5 ပီ 2024 ထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2024 ၶၢဝ်းတၢင်း 3 ဝၼ်း တီႈလႅၼ်လိၼ်တႆးထႆးတီႈၼိုင်ႈ။ ငဝ်းလၢႆးမိူဝ်ႈလဵဝ်သမ်ႉ လွင်ႈၶဵင်ႇတႃႉၵၢၼ်မိူင်းမီးၼမ်လႄႈ ၶႂ်ႈတုၵ်းယွၼ်းထိုင် ၽူႈၼမ်းၵၢၼ်လုၵ်ႉၽိုၼ်ႉလူင် တႃႇၸိူဝ်ႉၶိူဝ်းတႆးတင်းသဵင်ႈ လႄႈ ဢိၵ်ႇတင်းၸုမ်းၵူၼ်းၼုမ်ႇတႆး ၽူႈတူင်ႉၼိုင်ၵၢၼ်မိူင်းတႆးတင်းသဵင်ႈ ႁႂ်ႈလႆႈႁူမ်ႈၵၼ်သေ ၵွင်ႉသၢၼ်တင်းၸုမ်းၼႆႉၵႂႃႇသေၵမ်းၼႆ ၼႂ်းလိၵ်ႈပိုၼ်ၽၢဝ်ႇ TYC ၼၼ်ႉ ပႃးဝႆႉၼင်ႇၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼၼ်ႉ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ဝဵင်းၵဵင်းမႂ်ႇ လူင်းၵူတ်ႇထတ်းၼႂ်းၵၢတ်ႇမိူင်းမႂ်ႇ တီႉလႆႈႁႅင်းၵၢၼ်ယၢၼ်မိူင်းသွင်ၵေႃႉ ႁဵတ်းၵၢၼ်ၽိတ်းတီႈ။ ႁႅင်းၵၢၼ်သွင်ၵေႃႉၼၼ်ႉ ပဵၼ်ၵူၼ်းၶၢႆၶူဝ်းပၼ်မႄႈလဵင်ႉၼႂ်းၵၢတ်ႇ။ ပလိၵ်ႈယွၼ်းတူၺ်းဝတ်းဝႂ်လီငၢမ်းသေ လႆႈႁူႉဝႃႈ မီးဝတ်းဝႂ်ႁဵတ်းၵၢၼ်ယူႇ ၵူၺ်းၵႃႈ ဢမ်ႇမႅၼ်ႈတီႈ ဢမ်ႇမႅၼ်ႈပေႃႈလဵင်ႉ ဢမ်ႇလႆႈၶၢႆႉပေႃႈလဵင်ႉသေ ႁဵတ်းၵၢၼ်ၽိတ်းတီႈမႃး 1 ပီယဝ်ႉဝႃႈၼႆ။ ၽွင်းမိူင်းထႆးလႄႈ မိူင်းၵမ်ႇပူးတီးယႃး မီးလွင်ႈသုၵ်ႉသၵ်ႉၵၼ်ယူႇၼႆႉ ပလိၵ်ႈထႆးၵေႃႈ ၶဝ်ႈၵူတ်ႇထတ်းႁႅင်းၵၢၼ်ယၢၼ်မိူင်းႁၢဝ်ႈႁႅင်း။ မိူၼ်ၼင်ႇတီႈဝဵင်းမႄႈသွတ်ႇ ဢၼ်မီးႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ မႃးသွၼ်ႈယူႇသဝ်းဝႆႉတင်းၼမ်ၼၼ်ႉ ပလိၵ်ႈၶဝ်ႈၵူတ်ႇထတ်းၵူႈဝၼ်း။ ၵူၼ်းမိူင်းမႄႈသွတ်ႇလၢတ်ႈဝႃႈ ၼႂ်းပီ 2025 လိူၼ်ၸုၼ်ႇၼႆႉ ၵူတ်ႇထတ်းတီႉၺွပ်းႁၢႆႉႁႅင်းသေပိူၼ်ႈဝႃႈၼႆ။ ဝၼ်းထီႉ 24 လိူၼ်ၸုၼ်ႇၼႆႉ ၽွင်းလူင်ၾၢႆႇႁွင်ႈၵၢၼ်ႁႅင်းထၢတ်ႈသိုၵ်းမၢၼ်ႈ ဢူးၵူဝ်ႇၵူဝ်ႇဢူးလႄႈ ၽွင်းတၢင်မိူင်း UAE ႁူပ်ႉဢုပ်ႇၵၼ်တီႈၼေႇပျီႇတေႃႇ တႃႇမိူင်း UAE တေမႃးလူင်းတိုၼ်းလၢင်းၼႂ်းၵၢၼ်ႁဵတ်းဢွၵ်ႇႁႅင်းထၢတ်ႈ တီႈၾင်ႇၼမ်ႉလိုၵ်ႉမိူင်းမၢၼ်ႈဝႃႈၼႆ။ သိုဝ်ႇၶၢဝ်ႇတႂ်ႈသိုၵ်းမၢၼ်ႈ ၵုမ်းၵမ်ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 25 လိူၼ်ၸုၼ်ႇၼႆႉဝႃႈ လႆႈဢုပ်ႇၵုမ်ၵၼ်ၵႂႃႇ လွင်ႈမိူင်း UAE တေမႃးလူင်းတိုၼ်းလၢင်း ၼႂ်းႁႅင်းထၢတ်ႈသၽႃႇဝလႄႈ ၵၢၼ်ႁဵတ်းဢွၵ်ႇၼမ်ႉမၼ်းမဵၼ် တီႈၾင်ႇၼမ်ႉလိုၵ်ႉမိူင်းမၢၼ်ႈၼႆသေတႃႉ ဢမ်ႇလၢတ်ႈဝႆႉပႃးလၢႆးႁူဝ်ယွႆႈမၼ်း။ လိူဝ်ၼၼ်ႉ လႆႈဢုပ်ႇၵုမ်ၵၼ်ၵႂႃႇ တႃႇတေယုၵ်ႉမုၼ်းလွင်ႈမိုတ်ႈၵိုဝ်းၸမ်ၸႂ် ၼႂ်းၵႄႈၵၢင်သွင်ၸိုင်ႈမိူင်းလႄႈ တႃႇတေႁူမ်ႈၵၼ်ႁဵတ်းသၢင်ႈၾၢႆႇလွၵ်းလၢႆးပၢႆးပိင်ႇၺႃႇ ၸိူဝ်းၼႆႉဝႃႈၼႆ။ ၽွင်းတၢင်မိူင်း UAE ၵဵဝ်ႇလူၺ်ႈမိူင်းမၢၼ်ႈ ၵေႃႉမႂ်ႇၼႆႉ ပူၼ်ႉမႃးလၢႆဝၼ်းၼႆႉၵေႃႈ မႃးႁူပ်ႉဢုပ်ႇၵၼ်တင်း ဢူးတၢၼ်းသူၺ်ႇ ၽွင်းလူင်ၾၢႆႇၼွၵ်ႈမိူင်းသိုၵ်းမၢၼ်ႈ တီႈၼေႇပျီႇတေႃႇ ယဝ်ႉၵမ်းၼိုင်ႈ။ မိူဝ်ႈၼၼ်ႉၵေႃႈ လႆႈဢုပ်ႇၵုမ်ၵၼ်ၵႂႃႇ လွင်ႈတေမႃးလူင်းတိုၼ်းလၢင်း ၼႂ်းၶၵ်ႉတွၼ်ႈၵၢၼ်ႁႅင်းထၢတ်ႈတီႈမိူင်းမၢၼ်ႈ တႃႇတေၵေႃႇသၢင်ႈၵၢၼ်ၽွင်းတၢင်ၵႄႈၵၢင်မိူင်းမၢၼ်ႈ မိူင်း UAE ၼႆႉသေ မိူဝ်ႈပီ 2020 ၼၼ်ႉ ၽွင်းတၢင်မိူင်း UAE ၵဵဝ်ႇလူၺ်ႈၸၢတ်ႈၸိုင်ႈလုမ်ႈၾႃႉလႄႈ ၽွင်းတၢင်မိူင်းမၢၼ်ႈ ဢူးၵျေႃႇမူဝ်းထုၼ်း လႆႈႁူမ်ႈၵၼ်လူင်းလၢႆးမိုဝ်း တီႈဝဵင်းလူင်ၼိဝ်းယွၵ်ႉ မိူင်းဢမေႇရိၵၢၼ်ႇ။ ဝၢႆးၼၼ်ႉယဝ်ႉ မိူင်း UAE ၸင်ႇမီးမႃးၽွင်းတၢင်ၵဵဝ်ႇၵပ်းမိူင်းမၢၼ်ႈ။ ယူႇတီႈမိူင်းမၢၼ်ႈသေ မိူဝ်ႈပီ 2024 ၼၼ်ႉ လႆႈဢဝ်ၶူဝ်းၵုၼ်ႇဢၼ်ဢွၵ်ႇၼႂ်းၼမ်ႉ တေႃႉသူင်ႇၶၢႆပၼ်တီႈမိူင်း UAE လႆႈငိုၼ်းၶဝ်ႈယူႇ 50 လၢၼ်ႉတေႃႇလႃႇပၢႆဝႃႈၼႆ။ ဝၼ်းထီႉ 25 လိူၼ်ၸုၼ်ႇၼႆႉ မိူင်းထႆးႁပ်ႉပဵၼ်ၸဝ်ႈႁိူၼ်းသေ ၸတ်းႁဵတ်းၾူဝ်ႇရမ်ႇ တပ်ႉပႂ်ႉၾင်ႇၼမ်ႉပၢင်ႇလၢႆႇ ၸုမ်းဢႃႇသီႇယၼ်ႇ ပီ 2025 တီႈဝဵင်းၽတ်ႉထယႃး ၸႄႈတွၼ်ႈၶျွၼ်းပူႇရီႇ မိူင်းထႆး။ ၸွမ်ၽွင်းလူင်မိူင်းထႆး ၽႄထွင်ႇထၢၼ်ႇ ၶျိၼ်ႇၼဝတ်ႉ ႁဵတ်းပဵၼ်ၽူႈၼင်ႈၸိုင်ႈသေ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇဝႃႈၼႆ။ ၼႂ်းၾူဝ်ႇရမ်ႇၼၼ်ႉ မီးၵႅမ်ၸွမ်ၽွင်းလူင်လႄႈ ၽွင်းလူင်ၾၢႆႇၵႅတ်ႇၶႄမိူင်းထႆး ၽူမ်ႇထမ်ႇ ဝိတ်ႉၶျယႃႇၶျႆး ၽူႈၵွၼ်းသိုၵ်းသုင်သုတ်း ၾၢႆႇတပ်ႉၼမ်ႉမိူင်းထႆး ၸဝ်ႈသိုၵ်းလူင် ၸေႇရေႃးၽူၼ်း ဝူင်းဝိတ်ႉ ၽူႈတၢင်တူဝ်တပ်ႉပႂ်ႉၾင်ႇၼမ်ႉပၢင်ႇလၢႆႇ လၢႆလၢႆၸိုင်ႈမိူင်း ၼႂ်းၸုမ်းဢႃႇသီႇယၼ်ႇၸိူဝ်းၼႆႉ ၶဝ်ႈႁူမ်ႈၶိုၼ်ႈႁွတ်ႈၸွမ်း။ ၽူႈတၢင်တူဝ်ၾၢႆႇမိူင်းမၢၼ်ႈသမ်ႉ ပဵၼ်ၵႅမ်ၸွမ်ႁၢၼ် တႅတ်ႉလုၼ်ႇထုၼ်း လႄႈ ၸဝ်ႈသိုၵ်းသေႃးသေႃးၵျေႃႇ ၶဝ်ႈႁူမ်ႈၶိုၼ်ႈႁွတ်ႈၼႆယဝ်ႉ။ ဝၢႆးသေပၢင်ပိုတ်ႇၽုၺ်ႇယဝ်ႉတူဝ်ႈၵႂႃႇယဝ်ႉၼၼ်ႉ ၸွမ်ၽွင်းလူင်မိူင်းထႆး လႆႈယၵ်ႉယဵမ်ႈတူၺ်းပႃးၵၢၼ်ၽိုၵ်းၽွၼ်ႉ လွင်ႈသွပ်ႇႁႃလႄႈ ၸွႆႈထႅမ်ၼႂ်းၼမ်ႉပၢင်ႇလၢႆႇ ဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလွင်ႈ ယွၼ်ႉသင်သိုၵ်းမၢၼ်ႈထႅမ်ႁႅင်းသိုၵ်းယိုဝ်းၼွင်ၶဵဝ်ႁၢဝ်ႈႁႅင်းၼႆၼၼ်ႉၶႃႈဢေႃႈ။ လွင်ႈၼႆႉ ယႄႈႁွမ်ႁိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝၼ်းထီႉ 25 လိူၼ်ၸုၼ်ႇ ပီ 2025 ၼႆႉ ပၢင်ယၢၼ်ႇသိုၵ်း 1027 ႁွပ်ႈ 2 ၶွပ်ႈတဵမ်မႃး ၶၢဝ်းတၢင်း 1 ပီတဵမ်။ ၼႂ်းဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆႉၵေႃႈ ပဵၼ်ဝဵင်းဢၼ်သိုၵ်းတဢၢင်း TNLA ပိုတ်းယိုဝ်းတိုၵ်းတေႃး ဢွင်ႇပႄႉသိုၵ်းမၢၼ်ႈ ယိုတ်းၵုမ်းလႆႈဝႆႉဝဵင်းၼိုင်ႈ။ ၵုမ်းလႆႈမႃး ၶၢဝ်းတၢင်း 1 ပီတဵမ်ၼႆသေတႃႉ ပၢင်ၵုမ်တူဝ်တႅၼ်းသိုၵ်းမၢၼ်ႈ လႄႈ သိုၵ်းတဢၢင်း ဢၼ်ၵႂႃႇၸတ်းႁဵတ်းတီႈဝဵင်းလူင်ၶုၼ်းမိင်း မိူင်းၶႄႇ ၽွင်းလိူၼ်ၾႅပ်ႇဝႃႇရီႇ လႄႈ လိူၼ်ဢေႇပရႄႇၼၼ်ႉ ဢမ်ႇဢွင်ႇ။ ၼႂ်းၵႄႈၼႆႉ သိုၵ်းမၢၼ်ႈၵေႃႈ သင်ႇႁႂ်ႈသိုၵ်းလွႆတဢၢင်း TNLA ထွႆထွၼ်ဢွၵ်ႇပၼ်ဝဵင်းၼွင်ၶဵဝ်ယူႇမႅၵ်ႈမႅၵ်ႈ။ သိုၵ်းလွႆသမ်ႉ ဢမ်ႇယွမ်းထွႆပၼ်။ ယွၼ်ႉပိူဝ်ႈၼႆလႄႈ သိုၵ်းမၢၼ်ႈထႅမ်ႁႅင်းသိုၵ်း လေႃႇတိုၵ်းႁၢဝ်ႈႁႅင်း ၼႂ်းၼႃႈတီႈဢၼ်သိုၵ်းလွႆတဢၢင်း ယိုတ်းၵုမ်းဝႆႉ။ ၼႂ်းၵႃႈၸုမ်းသိုၵ်းဝႆႉလီသၢမ်ၸုမ်း ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ သိုၵ်းၵူဝ်းၵၢင်ႉ MNDAA သမ်ႉပိုၼ်ၽၢဝ်ႇၵိုတ်းတိုၵ်းဝႆႉလႄႈ သိုၵ်းတဢၢင်း TNLA ၵႃႈလႆႈႁူမ်ႈၵၼ်တင်းတပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၼႂ်းမိူင်းတႆး လႄႈ တင်းထုင်ႉလိၼ်ပဵင်းသေ ပိုတ်းယိုဝ်းၶိုၼ်း။ ၾၢႆႇၼိုင်ႈ သိုၵ်းလွႆတဢၢင်း TNLA ၼႆႉ သမ်ႉၶိုၼ်းပိုတ်ႇၼႃႈသိုၵ်း တေႃႇတပ်ႉသိုၵ်းၸိုင်ႈတႆး SSPP/SSA ၼႂ်းၸႄႈဝဵင်းမိူင်းမိတ်ႈ ၵျွၵ်ႉမႄးထႅင်ႈ။ ၸင်ႇဝႃႈ လႆႈႁူမ်ႈၵၼ်တင်း PDF တႃႈလိူဝ် သိုၵ်းတပ်ႉသိုၵ်းထၼု DPLA ၸိူဝ်းၼႆႉသေ ပိုတ်းယိုဝ်းသိုၵ်းမၢၼ်ႈၶိုၼ်း။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၸွမ်းသဵၼ်ႈတၢင်းၼွင်ၶဵဝ် ပၢင်ဢူး လူင်ဝဵင်းလိူဝ်ၼႆႉ ပၢင်တိုၵ်းတိုၵ်ႉပဵၼ်ႁၢဝ်ႈႁႅင်းယူႇ။ တင်ႈတႄႇဝၼ်းထီႉ 24 လိူၼ်ၸုၼ်ႇၼႆႉမႃး သိုၵ်းမၢၼ်ႈဢဝ်ၶိူင်ႈမိၼ် မႃးပိုတ်းယိုဝ်းၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး ဢမ်ႇထၢတ်ႇ။ မီးၶၢဝ်ႇဢွၵ်ႇမႃးဝႃႈ သိုၵ်းတဢၢင်းလႆႈထွႆထွၼ်ပၼ်မၢင်ပိုၼ်ႉတီႈ ၼႂ်းၸႄႈဝဵင်းၼွင်ၶဵဝ်ယဝ်ႉ ဝႃႈၼႆသေတႃႉ ၽူႈၶၢၼ်ပၢၵ်ႇသိုၵ်းတဢၢင်း လူၺ်းယေႇဢူး တႄႉ လၢတ်ႈတီႈသိုဝ်ႇၶၢဝ်ႇ BBC ပဵၼ်တၢင်းၵၢၼ်ဝႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်ပိုတ်းယိုဝ်း တၢင်းတွင်းၶမ်းၵူၺ်း တၢင်းဝၢၼ်ႈၵၢၼ်ႇၸီး ဢၼ်ယၢမ်ႈယိုဝ်းၵၼ်မႃးတႃႇသေႇၼၼ်ႉၵေႃႈ ၼႂ်းဝူင်ႈဝၢင်းၼႆႉ ဢမ်ႇမီးၶၢဝ်ႇပၢင်တိုၵ်း။ လွင်ႈလႆႈထွႆထွၼ်ပၼ်ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁပ်ႉငိၼ်းၶၢဝ်ႇသင် ဝႃႈၼႆ။ ၾၢႆႇတၢင်းသိုၵ်းတဢၢင်းၵေႃႈ ယိုၼ်ယၼ်လၢတ်ႈဝႃႈ ဢမ်ႇဢၢၼ်းထွႆပၼ်လႃးလႃး တႃႇတေဢမ်ႇလႆႈပွႆႇဝၢၼ်ႈတွင်းၶမ်း ၼွင်ၶဵဝ် ပၼ်ၶိုၼ်းသိုၵ်းမၢၼ်ႈၼၼ်ႉ တိုၼ်းတေသိုပ်ႇတိုၵ်းၵႂႃႇထႅင်ႈ ဝႃႈၼႆ။ ၵူၺ်းၵႃႈ ၸဝ်ႈသိုၵ်းသီႇၼီႇယေႃႇ CDM သိုၵ်းမၢၼ်ႈ ဢၼ်မီးၼႂ်းသိုၵ်း PDF တႄႉ လၢတ်ႈဝႃႈ သိုၵ်းဢူၺ်းလီတင်း TNLA လႆႈထွႆထွၼ်ဢွၵ်ႇဝၢၼ်ႈၵၢၼ်ႇၸီးၼၼ်ႉ ဝၼ်းလဵဝ်ၵူၺ်း TNLA ၶိုၼ်းထႅမ်ႁႅင်းသိုၵ်း ၶဝ်ႈယိုတ်းလႆႈၶိုၼ်းယဝ်ႉ ဝႃႈၼႆ။ ၾၢႆႇၼိုင်ႈ ပၢင်တိုၵ်း TNLA လႄႈ SSPP တၢင်းဝၢၼ်ႈဢုမ်ႇတီး ဢၼ်ပဵၼ်ပၼ်ႁႃၼႃႈလိၼ် ၶိုၵ်ႉၸပ်းၵၼ်ယူႇၼၼ်ႉၵေႃႈ သိုၵ်းမၢၼ်ႈသမ်ႉဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇထႅင်ႈလႄႈ ႁဵတ်းႁႂ်ႈၵၢၼ်သိုၵ်းယုင်ႈယၢင်ႈဝႆႉ။ ယၢမ်းလဵဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉ တီႈဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်း မီးယူႇမွၵ်ႈၸဵတ်းဝၢၼ်ႈ။ ၼႂ်းၼၼ်ႉ ပၢင်တိုၵ်းၼႂ်းထုင်ႉတွင်းၶမ်း မႆႉပူၵ်ႇ ၼွင်ၶဵဝ် ႁၢဝ်ႈႁႅင်းသုတ်း ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၶေႃႈတူၵ်းလူင်း ၵျႃႇၼီႇဝႃႇ ၶွၼ်ႇဝႅၼ်းသျိၼ်း မၢတ်ႈတႃ 14 ၶေႃႈတူၵ်းလူင်းၽိူမ်ႉထႅမ်သွင်ၼၼ်ႉ ပႃးဝႆႉဝႃႈ သိုၵ်းၼႆႉ ႁၢမ်ႈယႃႉၶူဝ်းၶွင်လမ်ႇလွင်ႈၵူၼ်းမိူင်း ဢၼ်ဢမ်ႇမီးဢမ်ႇပဵၼ် မိူၼ်ၼင်ႇ လိၼ် သူၼ် ႁႆႈ ၼႃး ဢၼ်ၽုၵ်ႇသွမ်ႈဝႆႉ မၢၵ်ႇၶဝ်ႈတဝ်ႈၼမ်ႉ သူၼ် ၶွၵ်ႈလဵင်ႉသတ်း ႁူဝ်ၼမ်ႉၵိၼ်ၼမ်ႉၸႂ်ႉ ၵၢၼ်တေႃႉသူင်ႇၶူဝ်းၶွင်ၵူၼ်းမိူင်း ၸိူဝ်းၼႆႉလႃးလႃး။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈၶဵင်ႇတႃႉပၢႆးပိင်ႇၺႃႇ တွၼ်ႈတႃႇၼေႃႇတႅၼ်းၶိူဝ်း ဝၼ်းမိူဝ်ႈၼႆႉ ၼႆၼၼ်ႉၶႃႈဢေႃႈ။ လိူၼ်ၸုၼ်ႇၼႆႉ ပဵၼ်လိူၼ်ဢၼ်ပေႃႈမႄႈလႄႈလုၵ်ႈဢွၼ်ႇ တိုၼ်ႇတဵၼ်ႈတႃႇၶိုၼ်ႈႁူင်းႁဵၼ်း။ ၽွင်းလူဝ်ႇၶိုၼ်ႈႁဵၼ်းၸၼ်ႉမႂ်ႇလႄႈ ဢွၼ်ၵၼ်ႁၢင်ႈႁႅၼ်းၶူဝ်းႁူင်းႁဵၼ်းမႂ်ႇမႂ်ႇသေ ၵႂႃႇသူင်ႇလုၵ်ႈၵႂႃႇႁူင်းႁဵၼ်း။ ၵူၺ်းၵႃႈ ယၢမ်းလဵဝ် ၸူဝ်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ၶၢဝ်းၶိုၼ်ႈႁူင်းႁဵၼ်းၸိူင်ႉၼႆ ၵူၼ်းမိူင်းဢမ်ႇမီးတၢင်းသိူဝ်းၸႂ်သေပီ။ ၽွင်းပၢင်တိုၵ်းပဵၼ်တူဝ်ႈမိူင်းၸိူင်ႉၼႆ ပိုၼ်ႉတီႈဢၼ်သိုၵ်းမၢၼ်ႈၵုမ်း ပႃးၸဵမ်ပိုၼ်ႉတီႈဢၼ်သိုၵ်းၸၢဝ်းၶိူဝ်းၵုမ်းၼၼ်ႉ ၶိုင်ပွင်တေပိုတ်ႇႁူင်းႁဵၼ်းပၼ်လုၵ်ႈဢွၼ်ႇယူႇသေတႃႉၵေႃႈ ၽႂ်ဢမ်ႇမီးတၢင်းသိူဝ်းၸႂ်တႃႇၵႂႃႇႁူင်းႁဵၼ်း။ ၵွပ်ႈၼၼ်လႄႈ ဢၼႃႇၵၢတ်ႈမိူဝ်းၼႃႈလုၵ်ႈဢွၼ်ႇ ၸိူဝ်းၶိုၼ်ႈႁဵၼ်းဝႆႉယူႇတီႈၼႂ်းမုၵ်ႉၸုမ်းဢၼ်ဢမ်ႇၸႂ်ႈလူင်ပွင်ၸိုင်ႈၼၼ်ႉ တေသိုပ်ႇပဵၼ်ႁိုဝ်ၵႂႃႇ။ ၶႃႈႁဝ်း ၼၢင်းငိုၼ်းႁွမ် တႅမ်ႈဝႆႉသေ ၸၢႆးသႂ်ၸိုၼ်ႈမိူင်း လႄႈ ယႄႈႁွမ်ႁိူင်း တေႁူမ်ႈၵၼ်ႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸွမ်းၼင်ႇသဵၼ်ႈမၢႆ တီႈႁွင်ႈၵၢၼ်ၽွင်းလူင်ၾၢႆႇပၢႆးပိင်ႇၺႃႇ သိုၵ်းမၢၼ်ႈယိုတ်းမိူင်းသေ မိူဝ်ႈပီၵၢၼ် 2024-2025 ၼၼ်ႉ လုၵ်ႈႁဵၼ်းၸိူဝ်းၶိုၼ်ႈႁဵၼ်းၸၼ်ႉငဝ်ႈ တေႃႇထိုင်ၸၼ်ႉသုင် တူဝ်ႈမိူင်းမၢၼ်ႈ ပတ်းပိုၼ်ႉ မီး 6.5 လၢၼ်ႉၵေႃႉ ပဵၼ်ႁူဝ်ၼပ်ႉလုၵ်ႈႁဵၼ်းၸိူဝ်းၶိုၼ်ႈႁဵၼ်းလိၵ်ႈဝႆႉတီႈႁူင်းႁဵၼ်းလူင်ပွင်ၸိုင်ႈ ႁူင်းႁဵၼ်းသုၼ်ႇလဵဝ်လႄႈ ၵျွင်းမုၼ်ၸဝ်ႈ ဢၼ်မီးၼႂ်းပိုၼ်ႉတီႈသိုၵ်းမၢၼ်ႈၵုမ်းၵမ်ဝႆႉ။ ႁူဝ်ၼပ်ႉတင်းၼမ်လုၵ်ႈႁဵၼ်းၼႆႉ သင်တႅၵ်ႈၼိူင်းၵၼ်တင်းမိူဝ်ႈပီ 2020 ၵွၼ်ႇၼႃႈသိုၵ်းမၢၼ်ႈပႆႇယိုတ်းဢႃႇၼႃႇၸိုင်ႈမိူင်းၼၼ်ႉၸိုင် ပဵၼ်ဢၼ်ယွမ်းလူင်းၵႂႃႇႁႅင်း။ မိူဝ်ႈပီ 2020 ၼၼ်ႉ ႁူဝ်ၼပ်ႉလုၵ်ႈႁဵၼ်းတူဝ်ႈမိူင်းမၢၼ်ႈပတ်းပိုၼ်ႉ မီး 9 လၢၼ်ႉပၢႆ။ ၸွမ်းၼင်ႇၶေႃႈမုၼ်း တီႈယေးငိုၼ်းလုမ်ႈၾႃႉ ပိုၼ်ၽၢဝ်ႇဝႆႉသေ မိူဝ်ႈပီ 2017 ၼၼ်ႉ တီႈမိူင်းမၢၼ်ႈ လုၵ်ႈဢွၼ်ႇၼႂ်းၵႄႈဢႃႇယု 5 ၶူပ်ႇထိုင် 17 ပီ ဢမ်ႇလႆႈၶိုၼ်ႈႁူင်းႁဵၼ်း မီး 18%။ ထိုင်မႃးၼႂ်းပီ 2024 သမ်ႉ ၼမ်ၶိုၼ်ႈမႃးထိုင် 21%။ လုၵ်ႈဢွၼ်ႇၸိူဝ်းယူႇသဝ်းၸွမ်းဝၢၼ်ႈသေ ဢမ်ႇလႆႈၶိုၼ်ႈႁူင်းႁဵၼ်းၼႆႉ မီးၼမ်လိူဝ်သေ လုၵ်ႈဢွၼ်ႇၸိူဝ်းယူႇၼႂ်းဝဵင်း။ လုၵ်ႈဢွၼ်ႇၸွမ်းဝၢၼ်ႈ တႃႇ 22% လႄႈ လုၵ်ႈဢွၼ်ႇၼႂ်းဝဵင်း တႃႇ 17% ၼႆႉ ဢမ်ႇလႆႈၶိုၼ်ႈႁူင်းႁဵၼ်း ဢမ်ႇၼၼ်ၵေႃႈ လႆႈဢွၵ်ႇႁူင်းႁဵၼ်းဝႆႉယူႇ။ ပေႃးတူၺ်းၸွမ်းၼင်ႇဢႃႇယုဢသၢၵ်ႈၸိုင် တေလႆႈႁၼ်ဝႃႈ ၼႂ်းလုၵ်ႈဢွၼ်ႇဢႃႇယု 5 ၶူပ်ႇ မီးဝႆႉသၢမ်ပုၼ်ႈ၊ ၼႂ်းၼၼ်ႉ တႃႇၼိုင်ႈပုၼ်ႈ 37% ဢမ်ႇလႆႈၶိုၼ်ႈႁူင်းႁဵၼ်း။ လုၵ်ႈဢွၼ်ႇၼႂ်းၵႄႈဢႃႇယု 15 ထိုင် 17 ၼႆႉသမ်ႉ ဢမ်ႇလႆႈၶိုၼ်ႈႁူင်းႁဵၼ်း တႃႇ 45% ၼႆယဝ်ႉ။ ၼႂ်းမိူင်းမၢၼ်ႈၼႆႉ တိူင်းၸႄႈၵႅင်း ပဵၼ်ပိုၼ်ႉတီႈဢၼ်မီးလုၵ်ႈဢွၼ်ႇ ဢမ်ႇလႆႈၶိုၼ်ႈႁူင်းႁဵၼ်း ၼမ်လိူဝ်ပိူၼ်ႈ။ လုၵ်ႈဢွၼ်ႇၸိူဝ်းဢမ်ႇလႆႈၶိုၼ်ႈႁူင်းႁဵၼ်း ၸၼ်ႉငဝ်ႈမီး 20%၊ ၸၼ်ႉၵၢင်မီး 40% လႄႈ ၸၼ်ႉသုင်မီး 64%။ လွင်ႈတၢင်းဢၼ်ႁဵတ်းႁႂ်ႈလုၵ်ႈဢွၼ်ႇ ဢမ်ႇလႆႈၶိုၼ်ႈႁူင်းႁဵၼ်းတႄႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉၽႄႈလၢမ်း၊ ယွၼ်ႉလွင်ႈၵွတ်ႇၽၢၼ်၊ ပၼ်ႁႃပၢင်တိုၵ်းသိုၵ်းသိူဝ်၊ ႁူင်းႁဵၼ်းၺႃးၽဝ်ပွႆႇမၢၵ်ႇတိုၵ်းတေႃး ၸိူဝ်းၼႆႉ။ လွင်ႈၶဵင်ႇတႃႉလႄႈ တၢင်းယၢပ်ႇၽိုတ်ႇလၢႆလၢႆလွင်ႈ။ ၵဵဝ်ႇၵပ်းၵၢၼ်သွၼ်ၵၢၼ်ႁဵၼ်းသေ ၼႂ်းၼႃႈတီႈသိုၵ်းမၢၼ်ႈယိုတ်းမိူင်းၵုမ်းၵမ် ဢၼ်လႆႈႁူပ်ႉပၼ်ႁႃယႂ်ႇၼႆႉ ပဵၼ်လွင်ႈၶူးသွၼ်မေႃသွၼ်ဢမ်ႇၵုမ်ႇထူၼ်ႈ။ မိူၼ်ၼင်ႇၼႂ်းမိူင်းၶၢင် တီႈယၢၼ်ၵႆဝဵင်းၼၼ်ႉ ယွၼ်ႉဢမ်ႇမီးၶူးသွၼ်မေႃသွၼ်လႄႈ လုၵ်ႈႁဵၼ်းလုၵ်ႈဢွၼ်ႇတင်းၼမ် လႆႈၶၢႆႉတီႈယူႇၵႂႃႇသွၼ်ႁဵၼ်းၼႂ်းဝဵင်း။ မၢင်ပိုၼ်ႉတီႈသမ်ႉ ယွၼ်ႉပၢင်တိုၵ်းသိုၵ်းသိူဝ်သေ ဢမ်ႇၸၢင်ႈပိုတ်ႇႁူင်းႁဵၼ်း။ ၼႂ်းမိူင်းၶျၢင်းၵေႃႈ မိူၼ်ၼင်ႇၼၼ်။ မိူဝ်ႈပီၵၢၼ်ႁဵၼ်း 2024 2025 ၼၼ်ႉ ပိုတ်ႇလႆႈႁူင်းႁဵၼ်း တီႈၼႂ်းၸႄႈဝဵင်းႁႃးၶႃး လႄႈ တီႈတဵင်ႇၵူၺ်း။ မိူဝ်ႈၼၼ်ႉ ႁူင်းႁဵၼ်းႁူမ်ႈသဵင်ႈ မီး 38 လင်။ မိူၼ်မိူဝ်ႈပီၵၢၼ်ႁဵၼ်းပီၵၢႆ ၼႂ်းမိူင်းမၢၼ်ႈပတ်းပိုၼ်ႉ 330 ၸႄႈဝဵင်းၼၼ်ႉ ၸတ်းလႆႈပၢင်တွပ်ႇလိၵ်ႈၸၼ်ႉ 10 မီးဝႆႉ 251 လင်ၵူၺ်းသေ လုၵ်ႈႁဵၼ်းၶဝ်ႈတွပ်ႇမီး 200,000 ပၢႆ။ မိူဝ်ႈပီ 2020 ၼႃႈသိုၵ်းမၢၼ်ႈပႆႇယိုတ်းမိူင်းၼၼ်ႉ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈ ႁူမ်ႈသဵင်ႈမီး 970,000 ပၢႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း ႁူဝ်ၼပ်ႉလုၵ်ႈႁဵၼ်းၵေႃႈ ယွမ်းလူင်းမႃးၵူႈပီ။ လုၵ်ႈႁဵၼ်းၸိူဝ်းၶိုၼ်ႈႁဵၼ်း ၸွမ်းဢွၼ်ႊလၢႆႊ ၸွမ်းၼင်ႇလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၸတ်းပၼ်ၼၼ်ႉၵေႃႈ ၺႃးသိုၵ်းမၢၼ်ႈၵူတ်ႇထတ်းဢဝ်လိူင်ႈႁၢဝ်ႈႁႅင်း။ ပေႃႈမႄႈလုၵ်ႈႁဵၼ်းၵေႃႈ ၺႃးသိုၵ်းမၢၼ်ႈဢဝ်လိူင်ႈလူၺ်ႈ ၵမ်ႉထႅမ်ၸုမ်းၵေႃႇၵၢၼ်ႁၢႆႉ။ လွင်ႈသိုၵ်းမၢၼ်ႈပွႆႇမၢၵ်ႇယိုဝ်းတိုၵ်း ၾႆးၽဝ်ႁူင်းႁဵၼ်းၸိူဝ်းၼၼ်ႉၵေႃႈ ႁဵတ်းႁႂ်ႈလုၵ်ႈႁဵၼ်းလုၵ်ႈဢွၼ်ႇၵမ်ႈၼမ် ႁၢမ်းသုၼ်ႇႁဵၼ်းလိၵ်ႈမႃး။ မိူဝ်ႈပီ 2022 2023 ၼၼ်ႉ ႁူင်းႁဵၼ်း 245 လင် ၺႃးသိုၵ်းမၢၼ်ႈ ယိုဝ်းတိုၵ်းယႃႉၵွႆ။ ၼႂ်းၼၼ်ႉ ႁူင်းႁဵၼ်း 190 လင်ၼႆႉ ယိုတ်းဢဝ်ၸႂ်ႉတိုဝ်းတႃႇၵၢၼ်သိုၵ်းၼႆ ၸုမ်းၾၢႆႇၵႅတ်ႇၵင်ႈလွင်ႈႁဵတ်းႁၢႆႉၼိူဝ်ပၢႆးပိင်ႇၺႃႇ ဢၼ်ပၵ်းငဝ်ႈလုမ်း တီႈဝဵင်းၼိဝ်းယွၵ်ႉ မိူင်းဢမေႇရိၵၢၼ်ႇ GCPEA ၵဵပ်းၶေႃႈမုၼ်းႁၢႆးငၢၼ်းဝႆႉၼင်ႇၼႆ။ ယွၼ်ႉပၢင်တိုၵ်းသေ ၵူၼ်းမိူင်းယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉၼႆႉၵေႃႈ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈလုၵ်ႈဢွၼ်ႇဢမ်ႇၸၢင်ႈၶိုၼ်ႈႁဵၼ်းလႆႈ။ မိူဝ်ႈပီ 2017 ပၢၼ်လူင်ပွင်ၸိုင်ႈၼူၵ်ႉယုင်းၵုမ်းၵမ်ၼၼ်ႉ လွင်ႈၵွတ်ႇၽၢၼ်ၵူၼ်းမိူင်းမီးမွၵ်ႈ 24% ၵူၺ်း။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ပီ 2023 ပူၼ်ႉမႃးၼႆႉ လွင်ႈၵွတ်ႇၽၢၼ်ၵူၼ်းမိူင်းမၢၼ်ႈၼမ်ၶိုၼ်ႈမႃးႁၢဝ်ႈႁႅင်း ထိုင်မႃးၸမ် 50%၊ ၸမ်ၶိုင်ႈၼိုင်ႈႁူဝ်ၼပ်ႉၵူၼ်းမိူင်းမၢၼ်ႈတင်းသဵင်ႈယဝ်ႉ ဝႃႈၼႆဝႆႉ။ သိုၵ်းမၢၼ်ႈယိုတ်းမိူင်းၼႆႉ ဢဝ်ၵၢၼ်သိုၵ်းဝႆႉလမ်ႇလွင်ႈသုတ်း ဢဝ်ဝႆႉလမ်ႇလွင်ႈလိူဝ်ၵၢၼ်ပၢႆးပိင်ႇၺႃႇလႄႈ တၢင်ႇႁွင်ႈၵၢၼ်ဢၼ်ပၼ်ႇယူႇၼႂ်းၵုင်းၸၢၵ်ႈလူင်ပွင်ၸိုင်ႈ။ ၵႃႈၸႂ်ႉၸၢႆႇၼႂ်းၵၢၼ်သိုၵ်းၼႆႉၼမ်ႁႅင်းမႃး။ လိူဝ်ၼၼ်ႉ မၵ်းၶၢၼ်းၵဵပ်းငိုၼ်းတီႈလုၵ်ႈႁဵၼ်းလႄႈၵူၼ်းမိူင်းထႅင်ႈ တင်းၼမ်တင်းလၢႆ ဢမ်ႇယဝ်ႉဢမ်ႇဝၢႆး။ လုၵ်ႈဢွၼ်ႇၸိူဝ်းဢမ်ႇၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈ ဢၼ်ယူႇၽၢႆႇတႂ်ႈႁွင်ႈၵၢၼ်ပၢႆးပိင်ႇၺႃႇသိုၵ်းမၢၼ်ႈယိုတ်းမိူင်းသေ ၶၢႆႉၵႂႃႇၶိုၼ်ႈႁူင်းႁဵၼ်း ဢၼ်ယူႇၽၢႆႇတႂ်ႈ NUG ၵုမ်းၵမ်လႄႈ ၸုမ်းၸၢဝ်းၶိူဝ်းၽႂ်မၼ်း ပိုတ်ႇၽုၺ်ႇဝႆႉၼၼ်ႉၵေႃႈ တႃႇတေသိုပ်ႇႁဵၼ်းလိၵ်ႈၵႂႃႇမိူဝ်းၼႃႈၼၼ်ႉ ဢမ်ႇပႆႇလႆႈတမ်းၸႂ် ပႆႇလႆႈလွင်ႈႁပ်ႉႁွင်း။ ႁူင်းႁဵၼ်းၸၼ်ႉၸွမ် ဢၼ် NUG ပိုတ်ႇၽုၺ်ႇဝႆႉၼၼ်ႉၵေႃႈ ပဵၼ်ႁူင်းႁဵၼ်းပူင်သွၼ်ပၼ်တီႈၼိူဝ်ဢွၼ်ႊလၢႆႊၵူၺ်းလႄႈ တႃႇလုၵ်ႈဢွၼ်ႇတေၸၢင်ႈၶဝ်ႈႁဵၼ်းထိုင်လႆႈၼၼ်ႉၵေႃႈ ဢမ်ႇငၢႆႈ ယွၼ်ႉဝႃႈ ပိုၼ်ႉတီႈၵမ်ႈၼမ်ၼႂ်းမိူင်းမၢၼ်ႈ လႅင်းဢိၼ်ႇထႃႇၼႅတ်ႉၶၢတ်ႇဢမ်ႇလီ။ မိူၼ်ၼင်ႇႁူင်းႁဵၼ်းဢၼ်မီးၼႂ်းပိုၼ်ႉတီႈၸုမ်းၸၢဝ်းၶိူဝ်းၶဝ်ပိုတ်ႇၽုၺ်ႇဝႆႉၼၼ်ႉၵေႃႈ ယွၼ်ႉပဵၼ်ပၢင်တိုၵ်းလႄႈ လုၵ်ႈႁဵၼ်းၵမ်ႈၼမ်ဢမ်ႇလႆႈၶိုၼ်ႈႁူင်းႁဵၼ်း။ တႃႇသူင်ႇလုၵ်ႈလၢင်းၸဝ်ႈၵဝ်ႇၵႂႃႇၶိုၼ်ႈႁဵၼ်းၼွၵ်ႈမိူင်းၵေႃႈ ပေႃႈမႄႈၵမ်ႈၼမ်ဢမ်ႇပွင်ပဵၼ်လႆႈ။ ၵွပ်ႈၼၼ်လႄႈ တႃႇလုၵ်ႈဢွၼ်ႇၽွင်းပၢၼ်လူဝ်ႇၶိုၼ်ႈႁူင်းႁဵၼ်း တေလႆႈၶိုၼ်ႈႁူင်းႁဵၼ်းၼၼ်ႉ ယူႇတီႈပေႃႈမႄႈၽူႈယႂ်ႇၵူၼ်းလူင် ၸုမ်းတူင်ႇဝူင်းၵူၼ်း တၵ်းလူဝ်ႇတူၺ်းထိုင်ပူၵ်းပွင်ပၼ်ယဝ်ႉ။ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇ ၶဝ်ႈလိုဝ်ႈ ၶဝ်ႈဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး၊ တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်းတီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ။ သိုပ်ႇသေၼႆႉ ယီႈႁွမ်ႁိူင်း တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈတင်းၽွင်းတၢင်မိူင်း UAE ႁူပ်ႉဢုပ်ႇၵၼ် တႃႇလူင်းတိုၼ်းၼႂ်းၵၢၼ်ႁဵတ်းဢွၵ်ႇႁႅင်းထၢတ်ႈ ၾင်ႇၼမ်ႉလိုၵ်ႉမိူင်းမၢၼ်ႈ။ သိုၵ်းမၢၼ်ႈၶဝ်ႈႁူမ်ႈၾူဝ်ႇရမ်ႇ တပ်ႉပႂ်ႉၾင်ႇပၢင်ႇလၢႆႇ ၸုမ်းဢႃႇသီႇယၼ်ႇ ဢၼ်ႁဵတ်းတီႈမိူင်းထႆး။ ယွၼ်ႉသင်လႄႈ သိုၵ်းမၢၼ်ႈၶႂ်ႈလႆႈၶိုၼ်းဝဵင်းၼွင်ၶဵဝ်။ ၶပ်ႉမၢႆ ပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းလဵဝ်တီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။